မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇတႆးၼိဝ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2022 ၼႆၶႃႈ။ ၶၢဝ်းယၢမ်းၵၢင်ၼႂ်ၼႆႉ ၶႃႈႁဝ်းလႆႈယိပ်းဢဝ်မႃး တင်းႁူဝ်ၶေႃႈၶၢဝ်ႇ ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇၼႂ်းၸိုင်ႈတႆးပွတ်းႁွင်ႇ ၸႄႈဝဵင်းၼမ်ႉသၼ်ႇၼၼ်ႉသေ တေမႃးတေႃႉတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈ သိုပ်ႇၽႅၼ်းသိုၵ်း လေႃႇတိုၵ်းတပ်ႉသၶၢၼ်း တပ်ႉသိုၵ်း TNLA တီႈၼႂ်းၸႄႈဝဵင်းၼမ်ႉသၼ်ႇ ဝၼ်းထူၼ်ႈသၢမ်သေ ပိုတ်းယိုဝ်းမၢၵ်ႇလူင်သႂ်ႇလႄႈ ဢဝ်ႁိူဝ်းမိၼ်ၸွႆႈတိုၵ်း။ သိုၵ်းမၢၼ်ႈၸႂ်ႉႁိူဝ်းမိၼ် ၸႂ်ႉမၢၵ်ႇလူင် ပိုတ်းယိုဝ်းတပ်ႉသၶၢၼ်းသိုၵ်း TNLA တပ်ႉၸုမ်း 2 ၼႂ်းၸႄႈဝဵင်းၼမ်ႉသၼ်ႇ ယဝ်ႉၵေႃႈ ဢဝ်ႁႅင်းသိုၵ်းသေ ၶိုၼ်ႈလေႃႇတိုၵ်းထႅင်ႈတၢင်းၼိုင်ႈ။ တင်းသွင်ၽၢႆႇ သိုပ်ႇပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်း 3 ဝၼ်းထပ်းၵၼ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 9 လိူၼ်တီႇသႅမ်ႇပႃႇ ပီ 2022 မိူဝ်ႈဝႃးၼႆႉ ၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်း ၶိုၼ်ႈလေႃႇတိုၵ်း တပ်ႉပၢင်သဝ်းသိုၵ်းတဢၢင်း TNLA တီႈဝၢၼ်ႈၵုင်းသႃႇၼၼ်ႉ ထႅင်ႈဝၼ်းထူၼ်ႈသၢမ်။ မိူဝ်ႈယၢမ်းၵၢင်ၼႂ် 10 မူင်းၼၼ်ႉ ႁိူဝ်းမိၼ်ႁၢႆးသၵီး သိုၵ်းမၢၼ်ႈ ၵႂႃႇပွႆႇမၢၵ်ႇၵမ်းၼိုင်ႈ။ ထိုင်မႃးၼႂ်းၶၢဝ်းယၢမ်းၵၢင်ဝၼ်းတဵင်ႈၼၼ်ႉသမ်ႉ ႁိူဝ်းမိၼ် Mi-17 ၵႂႃႇပွႆႇမၢၵ်ႇသႂ်ႇထႅင်ႈသွင်ၵမ်း။ မိူဝ်ႈယၢမ်းႁူဝ်ၶမ်ႈ 5 မူင်းၼၼ်ႉ ႁိူဝ်းမိၼ်ႁၢႆးသၵီး ၵႂႃႇပွႆႇမၢၵ်ႇသႂ်ႇထႅင်ႈသွင်ၵမ်းၼႆယဝ်ႉ။ သိုပ်ႇသေၼႆႉၵေႃႈ သိုၵ်းမၢၼ်ႈၵႃႈတီႈဝဵင်းၼမ်ႉသၼ်ႇၼၼ်ႉၵေႃႈ ပိုတ်းယိုဝ်းမၢၵ်ႇလူင်သီႇပွၵ်ႈ။ မိူဝ်ႈၼႂ်းၶၢဝ်းယၢမ်းႁူဝ်ၶမ်ႈ 4 မူင်းၶိုင်ႈၼၼ်ႉ ပွၵ်ႈၼိုင်ႈ၊ မိူဝ်ႈၼႂ်းၶၢဝ်းယၢမ်းႁူဝ်ၶမ်ႈ 5 မူင်းၼၼ်ႉ ထႅင်ႈပွၵ်ႈၼိုင်ႈ။ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ တီႈမၢၼ်ႈတူင်ႈၼၼ်ႉၵေႃႈ ပိုတ်းယိုဝ်းထႅင်ႈသွင်ၵမ်း။ သိုၵ်းမၢၼ်ႈဢၼ်ယိုဝ်းမၢၵ်ႇလူင်ၼၼ်ႉ ႁူမ်ႈပွင်ၵၼ်တင်းမူတ်း တေမီးမွၵ်ႈပႅတ်ႇၵမ်းၼႆႉၼႆယဝ်ႉ။ ပၢင်တိုၵ်းဢၼ်ပဵၼ်မိူဝ်ႈၼႂ်းဝၼ်းထီႉ 8 လိူၼ်တီႇသႅမ်ႇပႃႇ ပီ 2022 ၼၼ်ႉ ႁဵတ်းႁႂ်ႈၵူၼ်းမိူင်း လႆႈဢွၼ်ၵၼ်ငိူင်ႉပၢႆႈၽေး လူင်းၼႂ်းဝဵင်းၼမ်ႉသၼ်ႇတိူဝ်းမႃးထႅင်ႈ တင်းၼမ်တင်းလၢႆၼႆယဝ်ႉ။ တင်ႈတႄႇဢဝ်ၼႂ်းၶၢဝ်းယၢမ်းဝၢႆးဝၼ်း မိူဝ်ႈၼႂ်းဝၼ်းထီႉ 7 လိူၼ်တီႇသႅမ်ႇပႃႇ ပီ 2022 ၼၼ်ႉမႃး တေႃႇထိုင်ၼႂ်းဝၼ်းထီႉ 9 လိူၼ်တီႇသႅမ်ႇပႃႇ ပီ 2022 မိူဝ်ႈဝႃးၼႆႉ သိုၵ်းမၢၼ်ႈလႄႈတင်းသိုၵ်းတဢၢင်း TNLA လႆႈပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းၶၢဝ်းတၢင်း 3 ဝၼ်းထပ်းၵၼ်ၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းငဝ်းလႅင်းမုၼ်မႂ်ႇၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းတင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။